ယၢမ်းလူင်ၼႆႉ မႂ်းၵႅၼ်ႇၸႃႉ ဢၼ်ပဵၼ်ၼမိတ်ႈတပွင်ႇ ဢၼ်ဢမ်ႇလီတင်းလူင်ၼၼ်ႉ ယၢမ်းဢဝမင်ႇၵလဵၼ်ႇၸ တင်ႇၵႃႇ ဢမင်ႇၵလႃႇ ဢၽျႃႇၽျႃႇ ဢမဵဝ်းမဵဝ်း ဢမ်ႇပဵၼ်ဢၵျူဝ်းဢပၢမ်ႇဢထွၵ်ႈ ႁႂ်ႈမၼ်းပႃးပျွင်ႇလႅဝ် ၽေႃႉသူႇတေႃႇသတ်ႉထမ ယႃႇလႆႈပူႇမႆႈသင်ၼွႆႉ ႁႂ်ႈထၢတ်ႇထွႆ ၶျုတ်ႉလူတ်ႉယွႆႈယၢၼ်ၵၢင် တင်းသဵင်ႈၶုၼ်ၼၢင်းသၢဝ် တီႈလႂ်ႁႂ်ႈသႂ်လႄႈ တူဝ်ၸိုၼ်ႈသၢင်ႈလၢင်းဝႆႈ။ သၵုၼသ ဢမၼႃႇပေႃး ယေႃးသတေႃးၸ ၵႃႈပဵၼ်သဵင်ၼူၵ်ႉႁွင်ႉၵဝ်ႈၶဝ်ႈႁိူၼ်း တီႈတူလၢင်းတႃႇၸဝ်ႈဢၼ်ၸမ်ယေးၸိူဝ်းၼၼ်ႉလႄႈသင် တင်းဢဝႃႇၼႆႉ ၵူၼ်းလေႃးၵႁဝ်း ဢဝ်ပဵၼ်ဢမင်ႇၵလႃႇ ပႄႇၶႂႃႇၵၢင်ပိုင်ႈဢိူင်ႇ ဢွင်ႇလွတ်ႈပွၼ်ႇပွတ်းႁိူၼ်း သူႇတေႃႇၼွႆႇ ဢသွႆႇသွႆႇ သဵင်ႁွင်ႉတင်းလၢႆ ၸုင်ႇယႃႇၶိင်ႇၶႃႇ မေႃႁုၼ်ႁွင်ႉဢေႃႇႁိတ်ႈ ယၢၼ်ယိၼ်းမဵဝ်း ၸုင်ႇဢပုင်ႇပုင်ႇ မူၼ်ႈသဵင်ႈဝၢႆးႁၢႆ မူတ်းသဵင်ႈဝၢႆးႁၢႆ။ ဢၵၢၼ်ႇတမ်ႇ တုတုပိ ၼဵၼ်ႇၸ လွင်ႈလူၺ်ႈၼွၼ်းၽၼ်ဢမ်ႇလီဢမ်ႇငၢမ်း ဢမ်ႇငိၼ်းၼႅတ်ႈသၢင်ႈ ဢၶျၢၵ်ႈမိူဝ်ႈၼင်ႇၼၼ်ၼၼ်ႉ ပဵၼ်ဢၼ်ၼွင်ႉတႃႇသူလိင်ႇဝၢႆးမၼ်း ပေႃးတၼ်းလႆႈတႄႇထမ်ႇမ သပ်းၽၢင်သွင်ပိဝ် ဢမူႉၶႃႈသဵင်တိင်ႇလွႆ တႂ်ႈပွႆႇထိုင်ပဵၼ်ၵတ်းယဵၼ်ၶျၢမ်းဢီးသႅၼ်း ပိူင်မဵဝ်းၽေးယႃႇ မႃးၵၢႆႇမူၼ်ႈပျေႃႇ သူႇတေႃႇသူႇၵွင်းဢပွင်ယူႇၵိၼ်သၢင်ႈ ယၶုဢၶႃႉၵႂႃႇတႃႇၼႃႈသဝ်း မူၼ်ႈယဝ်ႉယူႇတႃႇသေႇ ၽေးယွႆႈယၢၼ်ႁၢင်ႈ ပီႈႁႂ်ႈမႃးပျွၵ်ႉတွႃႇၽၢတ်ႇ ၵႆၵႂၢင်ႈလူၺ်ႈတၢမ် ပေႃးဝႃႈ ယေႃး ပႃႇပၵ ႁေႃးၸ ၵႃႈပဵၼ်ပႃႇပ ၵျူဝ်ႇမဵဝ်း ၵျၢမ်းသူႇႁိုင်ႁၢႆ ဝၼ်းသၢႆယုတ်ႈၸႄႈ ၵျၢမ်းၽႄႈသႅင်လၢဝ် ၽုင်ၶဝ်ႁုၵ်းငဝ်း ၵွမ်ႈသဝ်းဢိင်မုၼ် ၼင်ႇၶုၼ်ႁိူၼ်းယေးသႅၼ်း ပိူင်မဵဝ်းၽေးၵႃႈတင်းသဵင်ႈတင်းလၢႆ သဵင်ႈမူတ်းႁၢႆ ၽေးမီးၶျွင်ႇဢွင်ႇသေဢိင်ၼႄၶႂၢင် ၽေးမျႃးလွႆးၵႃႈၵႃႈတင်းလူင် ၶျုင်ႇငိမ်းပူင် ဢိတ်းဢီႈဢွၼ်ႇႁွၼ်လႆႈထၢင်ႇ ၵႃႈပဵၼ်ဢတိၵ်ႈၼမိတ်ႈတူဝ်ထိူၼ်ႇ ဢမ်ႇၺႃးၽၢၼ်မႃး ၶဝ်ႈဝၢၼ်ႈၶဝ်ႈဝဵင်းၸိူဝ်းၼၼ်ႉလႄႈသင် ႁဵၼ်းဝၢပ်ႇသိူဝ်ၸုမ်ႈ ဢမ်ႇတၢၼ်ႇႁွင်ႉလႄႈႁွင်ႉ ႁွင်ႉၶဝ်ႈႁွင်ႉဢွၵ်ႇၸိူဝ်းၼၼ်ႉလႄႈသင် တေႃႇတႅၼ်းၽိုင်ႈမႃႉၽိုင်ႈမုၼ် ၽိုင်ႈဢမဵဝ်းမဵဝ်း ၸပ်းပိုၼ်းၸပ်းယေးလႄႈသင် မႃးယူႇတႃႇၼႂ်းမွၼ်ႇၼိုင်ႈႁႆၶဝ်ႈၸိူဝ်းၼၼ်ႉလႄႈသင် တင်ႈၵႃႈဝႃႈၼႆ ပေႃးတၼ်းလႆႈတႄႇထမ်ႇမ သၽၢင်ႁၢႆပၢင်မူတ်းသဵင်ႈလွၼ်ႉ မဝ်လႆႈပူႇမႆႈသိူဝ်းသွင် ဝၢင်းဢိင်ၶႂၢင်ၵၢင် ၵၢတ်ႇယၢၼ်ၽေး ၵတ်းၸိုၼ်ႈ ၵတ်းၸိုၼ်ႈယဵၼ်ဢေးၸၢမ်းဝႆႉ။ ဢတိၵ်ႈၼမိတ်ႈ ၽၢၼ်ႇပျႃႉၵႃႇယတူဝ်ၶဝ်ၸိူဝ်းၼၼ်ႉလႄႈသင် ႁိူၼ်းတူင်ႉႁိူၼ်းသၼ်ႇ ႁေႃတူင်ႉႁေႃသၼ်ႇၸိူဝ်းၼၼ်ႉလႄႈသင် မေႃႈၼိုင်ႈမေႃၽၵ်း ႁွင်ႉၼိုင်ႈၶဝ်ႈမဝ်ႇ သုၵ်ႉၶီႈၸုၵ်းယူႇယူႇ သဵၼ်ႈတူဝ်ၵဵင်းၵႂႃႇၵွႆးမၼ်းၸိူဝ်းၼၼ်ႉလႄႈသင် တင်ႈၵႃႈဝႃႈၼႆ ပဵၼ်ဝႆႉထူးထူးလၢင်ႇလၢင်ႇ မေႃႈၵၢင်ဝၢၼ်ႇၸေႃႉပိူၼ်ႈ မဝ်ႇပေႃႉတႅင်ႇငၢၵ်ႈ ဢၶျၢၵ်ႈဢိင်ၶႂၢင် ဢယူႇထၢင်ႇ ၵူဝ်ႁူပ်ႉၽေးၶဵၼ် ၵူဝ်လႆႈၸပ်းၶိူင်ႈယေႃးၵႃႇ တၢင်းၶႆႈတၢင်းပဵၼ် လိၼ်လူင်တူင်ႇမိူင်း ၼႂ်းဝၢၼ်ႈၼႂ်းၼၢၼ်း ၼႂ်းဝဵင်းၼႂ်းမဵဝ်း ၼႃႈႁေႃၼႃႈႁိူၼ်း တႅၵ်ႇၵႂႃႇ ဢၸတ်းတေႃႇသတ်းတင်းမဵဝ်းၸိူဝ်းၼၼ်ႉလႄႈသင် တူၼ်ႈၵူၺ်ႈဢွၵ်ႇပီၵၢင်လမ်းၸိူဝ်းၼၼ်ႉလႄႈသင် ပေႃႇဢွၵ်ႇပွၵ်ႈမႃး တူၵ်းပဵၼ်သွင်ႁိူဝ်းၸိူဝ်းၼၼ်ႉလႄႈသင် ၶဝ်ႈသၢၼ်ယဵၼ်းပဵၼ်ၼွၼ်းၵႂႃႇ ၶဝ်ႈမၢၵ်ႇဢွၵ်ႇပဵၼ်တူၼ်ႈၵႃ တင်ႈၵႃႈဝႃႈမႃးၸိူဝ်းၼႆႉ ဢထူမီးၽူးပိူင်လႂ် ပေႃးၽႂ်တၼ်းမႃးႁေႃးတြႃး ၽိုၼ်သႅင်ၶီၼႅင်ၵၢင်သၢင် တင်းၶုၼ်တင်းၼၢင်း လႆႈယူႇပျေႃႇၵတ်းယဵၼ် မူၼ်ႈသွင်ႇဢိင်ၶႂၢင် ထမ်ႇႁဵင်းမဵဝ်းဝဵင်းယွၼ်ႉလိုမ်းဝၢၼ်ႈ ႁိုဝ်လႆႈမီးတီႈဢူင်သၢၵ်ႈၸႂ်သၢၼ် သိူဝ်းမူၼ်ႈယဝ်ႉ သၢင်ႈသဝ်းပျေႃႇၵိၼ် ပျေႃႇၵၼ်သဵင်ႈတင်းမၢၼ်ႈယဝ်ႉ။ တၢင်းဢတိၵ်ႈၼမိတ်ႈ ထူးထူးလၢင်ႇလၢင်ႇ ၽၢၵ်ႇၼႃႈၽၢၵ်ႇတႃ ၵႃႈသဵတ်ႈပိင်ႇၵုပ်ႈ ၼုၵ်ႉၸမ်ၵွၵ်းႁူဝ် ၼွၼ်းၶူႈၼွၼ်းႁႆႈ ဢၼ်လႆႈပေႃႇသီႇ မီးမႃးၺႃး ပုပ်ႉတေႃႇႁူပ်ႉထူပ်း ဢၼ်ၼၼ်ႉပဵၼ် ဢတိၵ်ႈၼမိတ်ႈ မဝ်ႇလီၽီၶူဝ် ၽီႁႆႈၽီႁွင်ႉ လွၼ်ႈပူၵ်ႇဢွၵ်ႇတႂ်ႈလင်ႁိူၼ်း ၽီၽႆးမီးၼွၼ်းဢွၼ်ႇသေၼႆႉ မႃးၼမ်ႉဢမ်ႇတွၼ်ႉႁႅင်ႈလႄႈႁႅင်ႈ မဵဝ်းဢမ်ႇတွၼ်ႉ ပေႃႇလႄႈပေႃႇသိမ်ၼႆႉ ၼမ်ႉမေႃႇၶုမ်လိၼ် ၸႄႈၵိၼ်ဝၼ်းၵႃး မီးမႃးသင်ၼႄးသင်ၼႄး လူလွမ်တူၺ်း ၸီႉပွင်ယဵၼ်ပဵၼ်ထၢၼ်ႈ ပေႃးမီးဢဵၼ်ၶႅဝ်ၼဝ်ႈတူ မဝ်ႇယူႇသႃႇ ၵူဝ်လႆႈပျႃႇပႃႇမဵဝ်း ဢယႃႇယႃႇ သဵမ်တီႈဝူဝ်းမႄႈၵႂၢႆးမႄႈလဵင်ႉလုၵ်ႈ ၵိူတ်ႇမႃး ဢပျႃးပျႃးထူးထူး ဢမ်ႇတွၼ်ႉတူၺ်းၽူႈယၢမ်ႈယေႃႇ မၢင်တူဝ်ႁူဝ်မၼ်းဢသၢင်ႇ ႁၢင်ႈမီးသွင်လုၵ်ႈ လၵ်ႉၶၼႃႇပူဝ်ႇဝႃႇၸိူဝ်းၼၼ်ႉလႄႈသင် လၵ်ႉၶၼႃႇၶျူဝ်းဝႃႇၸိူဝ်းၼၼ်ႉလႄႈသင် တိၼ်မၼ်းမီးသၢမ်ၶွၼ်ၵွႆးၸိူဝ်းၼၼ်ႉလႄႈသင် ပလၢင်ႇပၼႃႇၼင်ႇၵႃႈထူမ်ယၢင်ႇ ဢထၢင်ႇတွင်ႇတႃႇၵႃႇလႃႇ ဢၶိင်ႇမဝ်ႇငိင်ႇမဝ်ႇ ပေႃးလႆႈႁေႃးလိၵ်ႈ သိင်ႇတႃႇမၼိ ယတၼႃႇ ထွင်းထမ်ႇမသီႇ ၵွင်းဢိဝရမ်ႇ ပုင်ႇၺၢမ်ႇ ဢုတ်ႉတမ မုၼ်မျၢတ်ႈ သဵၼ်ႈဝတ်ႉ ၵွင်းၸႃႇမင်ႇၵလႃႇ လီၶိုၼ်ႈတူႈ ပႂႃးၸဵမ်ႁႆႈၸဵမ်ၼႃး ႁဵတ်းလႆႈႁႃမႃးယဝ်ႉ။ ဢၵျွင်းမီးၼင်ႇၼႆယဝ်ႉ။ ၵွပ်ႈပိူဝ်ႈလူလူၺ်ႈလေႃးၵ ဢမင်ႇၵလႃႇ ႁႂ်ႈၵၢင်တၢင်းလီ ႁႂ်ႈဝႃႈထိုင်သူ သႃႇမူႇၽုၼ်မျၢတ်ႈ ဢယႃႇတီႈလႂ်မဝ်ႇဝႃႈ ၼင်ႇၵႃႈလူမီးၼၼ်ႉ ႁေႃးတီႈႁိူၼ်းၵေႃႈႁိူၼ်းမျၢတ်ႈ ႁေႃးတီႈႁေႃၵေႃႈႁေႃမျၢတ်ႈ ႁေႃးတီႈၵျွင်းၵေႃႈ ၵျွင်းမျၢတ်ႈ၊ ႁေႃးတီႈသလပ်းၵေႃႈ သလပ်းမျၢတ်ႈ၊ ႁေႃးတီႈထဵင်ၵေႃႈ ထဵင်မျၢတ်ႈ၊ ႁေႃးတီႈႁူမ်ႈမႆႉၵေႃႈ ႁူမ်ႈမႆႉမျၢတ်ႈ၊ ဢယၢတ်ႈမဝ်ႇသွင်ႇ မူႇသွင်ႇထမ်ႇမ ဢုတိၵ်ႉသ လိမ်ႇမၢတ်ႈ ဢယၢတ်ႈယၢတ်ႈပီႈယွႃႈ လႆႈၶျၢမ်းသႃႇ တင်းသဵင်ႈလႄႈတင်းလွင်ႈ ၽေးဢယေးဢၼ်ႇတရေႇ ပူတ်းၶျုလုတ်ႈပုင်ႇ။ ၵွပ်ႈဝႃႈ လူလူၺ်ႈၵွင်းမင်ႇၵလႃႇ အခႃႇမိူဝ်ႈတၢင်းႁေႃးၼၼ်ႉ ၸင်ႇႁႂ်ႈပႃႈတႂ်ႈႁဵတ်း ပႃႈတႂ်ႈၶိၼ်ၽႅၼ်ႉ ႁဵတ်းႁၢၼ်ႉသူင်သေ တီႈယူႇၵူၼ်းထွမ်ႇ လွမ်ႉယႃႇသမၢတ်ႈ ၶႃႈၸဵမ်ၼေႃႇၵူၺ်ႈ ၼေႃႇဢွႆႈ ၼေႃႇဢွႆႈ ၼေႃႇၵူၺ်ႈ ႁူမ်ႈလူၺ်ႈပိၵ်ႉတၼ် ၵႃႇယၼ်ႇလီလိူဝ် တၢင်းၼိူဝ်မုင်းငမ်း ၵူၼ်းမေႃႁေႃထမ်း တၢမ်ဢူးပူင် တီႈတႃႇပူႇၸႃႇၵၼ်ႇ တေႃးယုၵ်ႉယေႃး သွၵ်ႈသွင်ပွင် မိုဝ်းၶၢမ်ႇယိူင်းသႅၵ်ႇ ၶဝ်ႈတႅင်ႇမွၵ်ႇပၢၼ်း ယုၵ်ႉတၢၼ်းလူင်ၽိူၼ်ၶွင် ယွၼ်းဢၵျူဝ်းသႃႇတူဝ် ပူဝ်ႇလၢႆလွင်ႈၸမ်ၼေႃႈ။ ဢႃႇၼိသိင်ႇၵုင်ႇၵုင်ႇတြႃးတေႃႇၸဝ်ႈ တဝႆးပၼ်ဢဝ်တူဝ်ၶဝ်ၸဝ်ႈ ႁိူၼ်းၵွႆးႁိုဝ်မဝ်ႇသိုဝ်ႈ တီႈသိုဝ်ႈပၼ်ၸဵမ် ၵေႃႉႁေႃၵေႃႉထွမ်ႇ ၵေႃႉႁဵၼ်းဝေႇယႃႇဝိတ်ႉသ သႃႇၵ လဵင်ႉလူမူၺ်ၸူၺ်း တူၺ်းၸဵမ်လႄႈထႅမ် တဵမ်ႁႅၼ်းတမ်း ၽုၼ်သႅင်ၵျၢမ်း ၶမ်းယၢတ်ႇႁူႁူင်ႇ ၵႃႈတင်းလူင်မုင်းႁူမ်ႈၸွတ်ႇ လွတ်ႈယၢၼ်သူႇ ပွင်မျႃးၸိူဝ်းမႃးတြႃး မၢတ်ႈသွင်ၸႂ် ၵူႈၶိင်းၽႂ်လႆႈထၢင်ႇႁၢင်ႈယူႇ။ ဢသ ၸ ဢယႃႇယ မင်ႇၵလႃႇ သေၵႃႇဝႃႈ မႃးတြႃးၵုင်ႇတေႃႇ ဢႃႇၼုၽေႃး ဢၵျူဝ်းသုမ်ႇ ႁူမ်ႇလုမ်ႈၸွတ်ႇသႂ် ပွတ်ႇပွင်ႇၵီႈ ၸဵမ်တီႈၵေႃႉႁေႃၵေႃႉထွမ်ႇ သွင်တွမ်ၸႂ် ၸီႉၵုင်ႇႁိမ်ဢူဝ်းၵႃႇ ၶျၢမ်းသႃႇမူတ်းသဵင်ႈ လွတ်ႈဢမ်ႇလႆႈ လိူၼ်မႆႈပူႇလွင်ႈပူႇ ၸႃႇတေႃႇမူႇ မုင်ႈၽႅၼ်ႉသုင်လွႃး ၸိူဝ်းၵၢၼ်မႃး ပဵၼ်ပရိသၢတ်ႈပွႆးတြႃး ၽီၵၢတ်ႇၵႆၵႃႈသဵင်ႈၼေႃႈ။ သင်ဝႃႈတၢၼ်ႇပေႃးပွင်ပဵၼ်လႆႈယူႇ လႄႈၵႂႃႇၸူးပိူၼ်ႈ ၵူႈတႅမ်ႈယၢင်ႇဝႆႉ ၵပ်းသပ်းပိူၼ်ႈၸမ်ယေးၼၼ်ႉ ၸိုင်ႁႃတီႈဝႃႈ ပေႃးမဝ်မီးယဝ်ႉ ၵုင်ႇၸီးၵုသူဝ်ႇ တုၵ်ႉၶ ၵႃႇယတုၵ်ႉၶ စိတ်ႉတတုၵ်ႉၶ ထမ်ႇမတြႃး တေႃႇႁႂ်ႈလႆႈပူႇၸေႃႇ ၵူႈၵႂၢႆႇသၢင်ႈသၢႆ ၵေႇသႃႇမိ မီးပိုင်ႈ ဢိင်ၸိုင်ႈပၢင်သူႇၸႃႇ တေႃႇမူႇႁဵတ်းတီႈၵိုဝ်းလီ ပီၶမ်းဝၼ်းၼႂ်ၶႃႈ ၶိင်ႇသူႇလိင်ႇလႅင်း ၸိုၼ်ႈၽႃႉပၢင်ႇလႃႈ ဝၢႆႇၼႃႈတူၺ်းမျေႃႇ ၶဝ်ႈသွမ်းတေႃႇႁႅၼ်း ၵၢပ်ႈတၢၼ်းၸိုၼ်ႈသၢၼ်းသႂ်။ သင်ၼၼ်ႉ ဢၼ်ပဵၼ်ဢတိၵ်ႈၼမိၵ်ႈ သၵ်းပိူင်သၵ်းပႃး မႃပိူၼ်ႈတၶျႃးမႃးလဵင်ႉ လုၵ်ႉသႂ်ႇတႂ်ႈႁိူၼ်းတႂ်ႈယေး တႂ်ႈသိုင်ႇယွင်ၶဝ်ႈ ၸိူဝ်းၼၼ်ႉလႄႈသင်၊ ငူးမႃးလွၵ်ႇၶၢမ်ႈၼိူဝ်ႁိူၼ်း ၸိူဝ်းၼၼ်ႉလႄႈသင်၊ တၢင်းၵႃႈဝႃႈၼႆႉ ဢႃႇၼိသိင်ႇၵုင်ႇၵုင်ႇ ဢႃးတြႃးတေႃႇၸိၼ်ႇတႃႇမၼိ ၵႃႈၵွႆၶႄပၼ် ပဵၼ်ဢၼ်ၵၢင်ႉသၢင်ႈ ၼႂ်းတွင်ႉၵၢင်တူဝ် သိုဝ်ႈၼူမူၺ်းယဝ်ႉ ယၢမ်းၵိၼ်ယၢမ်းသဝ်း ၶႃၶၢဝ်းလႂ်ၵေႃႈ ပျေႃႇထိုင်တေႃႇဢူဝ်ႇ တွၼ်းလွတ်ႈၵႃးၽၢတ်ႇ ယၢၼ်ပူၼ်ႉဢုပၢတ်ႈ ပဵၼ်လူၺ်ႈၽုင်းဢုင်ႇၵုင်ႇမုၼ်တြႃးမျၢတ်ႈ လီႁၢၼ်ႉပေႃးတေႃႇ ထိုင်ႁွတ်ႈသုတ်းၸၢတ်ႈယဝ်ႉ။ ဢတိၵ်ႈၼမိၵ်ႈ မႃထိူၼ်ႇမႃလိၼ် မႃးႁွင်ႉၼႂ်းဝၢၼ်ႈၼႂ်းၼႃး ၸိူဝ်းၼၼ်ႉလႄႈသင်၊ ၼူၵ်ႉတူႈမႃးႁဵတ်းႁၢင်ႈလႂ် ၼူၵ်ႉတူႈမႃးႁဵတ်းႁၢင်ႈသႂ်ႇၼိူဝ်ႁိူၼ်း ၸိူဝ်းၼၼ်ႉလႄႈသင်၊ မႆႉပူင်မႆႉမွင် တႅၵ်ႇတႃႈၵၢင်ပွင် ၸိူဝ်းၼၼ်ႉလႄႈသင်၊ မႆႉလူမ်ႉတဵင်ထဵင်လူမ်ႉတိူဝ်ႉ ၸိူဝ်းၼၼ်ႉလႄႈသင်၊ ၸဵမ်ဢၼ်ၼၵ်ႉၶတ်ႉတႃႇယႃႇ ဢႃႇၵႃႇၵၢင်ႁၢဝ် လၢဝ်တူင်ႉလၢဝ်ၽူင်ႉလၢဝ်ၵွၼ်း ၸိူဝ်းၼၼ်ႉလႄႈသင်၊ ၵၢင်ဝၼ်းဝၢတ်ႇ မိူင်းပေႃးလမ်သိင်ႇ ပဵင်းပိၵ်ႉ ၸိူဝ်းၼၼ်ႉလႄႈသင်၊ လိူၼ်ဝၢတ်ႇတႅၵ်ႇဢွၵ်ႇတၢင်းၶၢင်ႈ ၸိူဝ်းၼၼ်ႉလႄႈသင်၊ တၢင်းဢဝႃႇမႃး ၸိူဝ်းၼႆႉ တၵ်းပဵၼ်ၵႃႈယဵၼ်ၶျၢမ်းၼႄး တၢင်းလူင်ၵၢင်ၽေး လႆႈယိမ်ၸႂ် ၶမ်ႈဝၼ်းၼႂ်သဝ်းမူၺ်းလဵဝ် မူၼ်ႈပျေႃႇသွင်ႇ ၽေးၵိၵ်ႉၸႃႉၽယႃႉ မဝ်လႆႈထၢင်ႇ ၽူႈယိင်းမၼ်းႁူင်းမၼ်းႁႆး ၸိူဝ်းၼၼ်ႉလႄႈသင်၊ ဢၼႃႇယေႃးၵႃႇ မိၵ်ႈသူႇမိၵ်ႈသႃႇဢမ်ႇလီ ၵႆႉၶဝ်ႈၵႆႉၽၢမ်း ၸိူဝ်းၼၼ်ႉလႄႈသင်၊ မိၵ်ႉသႃႇထၢင်ႇမိၵ်ႉသႃႇၶူဝ် ၵျူဝ်ႇဢူၼ်ႈၵျူဝ်ႇၼဵင်ႈ ဢမ်ႇၺႃးၵုင်ႇတြႃးမၼိ ရတၼႃႇ ၸိင်ႇရမၼိ ၵုင်ႇဢီႈ ၵူႈဢီႈသေဢီႈ လူင်းသုင်ႇမုၼ်ၵုင်ႇ တၵ်းၸွႆႈမႃးမႅင်ႇထွၵ်ႈ ႁွမ်ယွၵ်ႇသိူဝ်းသွင်ႇ ႁွင်ႈဢိင်ၶႂၢင် ၵၢင်ဝၢင်းႁိူၼ်းယေး ၵၢင်လွတ်ႈယၢၼ်ၽေး တၵ်းလႆႈယဵၼ်ဢေးၸမ် ဢသွင်ႇၼိူဝ်ၼိူဝ်ႉတႂ်ႈၼင် ၼႂ်းလုမ်ႈၼႂ်းဢဵၼ်ယဵၼ် ပဵၼ်မူၺ်ႉလၢင်ႉ ၶိုၼ်ႈၶိုၼ်ႈၶၼ်းၶၼ်း ၸူးပတ်းမဝ်ႇသႃႇၼႃႇ တွင်းလႃႉ ပေႃႇပွၵ်ႈဢွၵ်ႇမႃး ပေႃႇပွၵ်ႈဢွၵ်ႇမႃး ၼႂ်းတူၼႂ်းႁၢင်ႈ မဝ်ႇၸၢင်ႈႁၢႆ မဝ်ႇၸၢင်ႈၶႅၼ်း တွင်ႉၵႅၼ်ပၢင်ႇဝီႇပၢင်ႇလိူၼ် ၸိူဝ်းၼၼ်ႉလႄႈသင်၊ ၼူၽႆးတူၵ်းတိူဝ်ႉသႂ်ႇႁိူၼ်း ၸိူဝ်းၼၼ်ႉလႄႈသင်၊ ၵႂႃႇၵႃႉၺႃးၽၢၼ်းၵူၼ်းမၼ်း ၶိုၼ်ႈသူႇယူႇလူၺ်ႈၼိူဝ်ႁိူၼ်း ၸိူဝ်းၼၼ်ႉလႄႈသင်၊ ပေႃးဝႃႈလႆႈပၼ်လႆႈႁေႃးတြႃးတေႃႇၸဝ်ႈ သိင်ႇၼႃႇမၼိ ရတၼႃႇ ပႄႇၶႂႃႇမူတ်းသဵင်ႈလွၼ်ႉ မဝ်ႇလႆႈပူႇမႆႉယူႇယၢင်ႇ သႃႇယႃႇပၢင်ႇၵတ်းၸိုၼ်ႈၶျၢမ်းယဵၼ်ယဝ်ႉ လွႆးၵၢတ်ႇၵၢင်လွင်ႈတၢင်းဢၼ်ႇတရႄႇ ၽေးဢယေးၶဵၼ် ၽေးဢယေးၶဵၼ် ယူႇယူႇမေႃႈၼမ်ႉတီႈႁဝ်းၵူႈၵႂၢႆႇ သဵၼ်ႈတူၵ်းလူင်းၵႂႃႇၵွႆမၼ်း တႄႇၵႂႃႇၵွႆမၼ်း ၸိူဝ်းၼၼ်ႉလႄႈသင်၊ ၼမ်ႉၵိၼ်ၼမ်ႉတဝ်ႈ ပေႃႈၸဝ်ႈႁိူၼ်း လုၵ်ႈမေးသေၵေႃႈ မဝ်ႇတိူဝ်ႉမဝ်ႇထုၵ်ႇ ယူႇယူႇၶေႃမၼ်းႁၵ်းၵႂႃႇတႄႇၵႂႃႇ ၸိူဝ်းၼၼ်ႉလႄႈသင်၊ ၼွၼ်ႇမီၼႂ်းၶဝ်ႈ ၼမ်ႉတဝ်ႈဢွၵ်ႇႁဵပ်း သဝ်ႁိူၼ်းဢွၵ်ႇႁဵပ်းၸိူဝ်းၼၼ်ႉလႄႈသင် လၢႆးၸင်ႇမီးမႃး တြႃးၽိုၼ်သႅင် ဝၢင်းၼိူဝ်ၽိုၼ်လႅင် ၽတ်းထေႃး ပေႃးႁဝ်းတၼ်းပွင်ဢွင်ႇပႃႇ ဢႃႇလူင်းၼႂ်းလင်ႁိူၼ်း မုင်းသႃႇယႃႇ ပျေႃႇၵတ်းယဵၼ် ၸိုၼ်ႈၸၢင်ႇသၽၢင်ႇ တီႈပွႆးတြႃး လဵင်ႉပႃးမူႇၽိုၼ်ၶဝ်ႈ ၵွင်းသွင်ဢွင်ႇ မႄႈၸေႇယေႃးႁၢၼ်ႉ ပေႃးတေႃႇထိုင်ထဝ်ႈ ပဵၼ်ပိူဝ်ႈၵုင်ႇတေႃႇ မုၼ်တြႃးၸဝ်ႈၼႆဢေႃႈ။ ဢိၵ်ႇသမ်ႉ ဢတိၵ်ႈၼမိၵ်ႈ ၼွၼ်းၽၼ်ဢမ်ႇလီတင်းလွင်ႈ ၽၼ်ၼူၽႆး တုင်တိုဝ်ႉလႄႈသင် ၽၼ်ၶဵဝ်ႈမၢင်ႇၶဵဝ်ႈသွၼ်ႇ ဢွၵ်ႇသူပ်းႁဝ်းၵႂႃႇ ၸိူဝ်းၼၼ်ႉလႄႈသင် ၽၼ်လႆႈလဵင်ႉၶဝ်ႈၽၵ်းမႃႇသႃႇပၢင်သွမ်း ၸိူဝ်းၼၼ်ႉလႄႈသင် ၽၼ်ဝူဝ်းတူဝ်းၵႂၢႆးပတ်း ၽၼ်ပိုၼ်ႉမတ်ႉသႂ်ႇ တိၵ်ႈသႂ်ႇထၢင်ႇသႂ်ႇလဵၵ်း တိၵ်ႈၵပ်းၸမ်သဝ်း ၸိူဝ်းၼၼ်ႉလႄႈသင် ၼႂ်းလင်ႁိူၼ်းယေး ၽေးမဝ်းယၢၼ်ၼီလႄႈ သႅၼ်ၶီသၢင်ႇလီ ႁိုင်ႁၢႆယုၼ်းၸီႉ လွင်ႈၽီၶဵၼ်မႃးမႃး ပဵၼ်မဵဝ်းၶိူင်ႈယၢၼ်သူႇ လႆႈထၢပ်ႈလႆႈလူႇလႆႈထၢင်ႇႁၢင်ႈယူႇယဝ်ႉ။ ၽၼ်ပိုၼ်ႉထုပ်ႉပိုၼ်ႉပေႃႉ ပိုၼ်ႉႁုၼ်ႇၶူၼ်ႁူဝ်ၶူၼ်ဢူတ်ႇ ၽၼ်တူၵ်းႁူဝ်တူၵ်းမႆႉ ၵႆႇသၵ်းမႃၶူပ်းငူးတွတ်ႇ ၽၼ်ပျၢတ်ႈသၢၼ်ႇမၢၼ်ႇ တၢပ်ႈၵႆႇၼႃးတၼ်းသွင် ၼမ်ႉၼွင်ၼမ်ႉၶုၼ်ႇ ၸိူဝ်းၼၼ်ႉလႄႈသင် ၽၼ်ၶီႇႁိူဝ်းၶၢမ်ႈၼမ်ႉ ဢိၵ်ႇသမ်ႉတူၵ်းၽႆး ၽၼ်ၵိၼ်လဝ်ႈ ၽၼ်ၼူမူင်ႈ ဢၢၵ်ႇလိူၼ်းႁူင်ႇတိုဝ်ႉ ၽၼ်ၼိူဝ်ႉလိပ်းပႃ ပႃလိပ်း ပိုၼ်ႉယိပ်းမႃး မႅင်ႇလႅတ်းၵႅင်ႇ ပေႇယိၼ်းပူႇၼွပ်ႈ ဢၢပ်ႇထူၺ်ႇထၢမ်ယႃႈမူႇ ႁွတ်ႈပွင်ႇသူႇ ၽၼ်ႁၢႆႉၽၼ်သူး ၽၼ်ၸၢင်ႉၽၼ်ဝူဝ်း ၽၼ်ၵုမ်ႇယုမ်ႇယူႇ ဢိင်ပိုင်ႈတၼ်းၶူး ဢဝ်တြႃးပျူႇထႃႈဝႆႉ ပဵၼ်တီႈဢႃးၵူဝ်းႁဝ်းတႃႉ။ မဝ်ႇၼၼ်သေၵေႃႈ မိူဝ်ႈဢၼ်ႁဵတ်းသၢင်ႈ ဝၢၼ်ႈမႂ်ႇ မိူင်းမႂ်ႇ ဢိူင်ႇမႂ်ႇ ႁိူၼ်းမႂ်ႇ ႁေႃမႂ်ႇ ႁႂ်ႈႁေႃးႁႂ်ႈၽၼ်း ၶတ်းၸႂ်သေလႄႈ ၼုၵ်ႉသွင် သွၼ်ဢဝ်ႁႃႈလႆႈၵႃႇထႃႇ သိင်ႇၼႃႇမၼီႇ ဝီႇရိယၵႂႃႇ စေတၼႃႇမုၼ်ထွတ်ႈ ဢၼ်လွတ်ႈႁေႃယူႇ သိၵီႈၽိဝ်ၶႅၼ်း သမ်ႉတင်းလီ ယၢၼ်လွတ်ႈၽေးၶီ သင်ဝႃႈ ၼုၵ်ႉသွင်ဢူဝ်မၢၼ်ႇ ပဵၼ်လႆႈၵျၢၵ်ႈလႆႈၸမ် သူပ်းၸပ်းပၢၵ်ႇ မိူဝ်ႈလုၵ်ႉမိူဝ်ႈၼင်ႈမိူဝ်ႈၼွၼ်း ၶႅၼ်းႁႃတီႈလၢတ်ႈ ပေႃးဢမ်ႇမီးယဝ်ႉ ၵႃႈပဵၼ် ၵၢပ်ႈယုၵ်ႉသၢမ်ယိူင်ႈ ဢပႄႇသီႇယိူင်ႈ ဝိပတိၸၢင်ႈယုၵ်ႉသီႇယိူင်ႈ ပျႃႉသၼႃႉႁႃႈယိူင်ႈ ယၢၼ်ႇသူႇႁႃႈယိူင်ႈ ဢလၢပ်ႈဢပျၢတ်ႈပႅတ်ႇယိူင်ႈ တၢမ်ႇ 10 ယိူင်ႈ ဢုပ 16 ၽေး 25 ၵျၢမ်ႇမႃႇၸႃႉ 32 ဢၼႃႇယေႃးၵႃႇ 96 ၵၢင်းတူၵ်းယၢၼ်သေ ဢိင်ၼႄတၼ်းသဝ်း သၢႆၸႂ်သိူဝ်းယဝ်ႉ မိုၼ်ႇၽေးၶီ လွတ်ႈလၢၼ်ႇ ဢေႇၵၼ်ႇထၢင်ႇသျႃး တြႃးၵုင်ႇမုၼ်ထွတ်ႈ ၽေးၶႃႈသိင်ႇပိူင်တိင်ႇၽၢတ်ႇယၢၼ်လွတ်ႈ မင်ႇၵလႃႇၵွင်းလွင်ႈမဵဝ်း သူႇထိုင်ႁွတ်ႈယဝ်ႉၼႆ။ ၵွႆးဝႃႈ ႁႂ်ႈပေႃးၵျၢင်ႉဢဝ်ၵႃႇထႃႇ ၼုၵ်ႉသွင်ဢူဝ်မၢၼ်ႇ ပဵၼ်လႆႈ ၸပ်းသူပ်းၸပ်းပၢၵ်ႇသေၵေႃႈ ဢမ်ႇၼပ်ႉတေႃႇလႆႈ ဢမ်ႇၼပ်ႉတေႃႇမီး ႁဵတ်းႁိုဝ်လႄႈဝႃႈဢမ်ႇမီး ပိူဝ်ႈပဵၼ်ၵၢပ်ႈသုၵ်းၵၢပ်ႈယုၵ်ႉ လုၵ်ႈဢမ်ႇၵူဝ်ပေႃႈၵူဝ်မႄႈ ၼွင်ႉဢမ်ႇၵူဝ်ပီႈ တပႄးဢမ်ႇၵူဝ်သြႃႇ မႃႇတုၵႃႇမ ၽူႈယိင်းဢမ်ႇၵျွၵ်ႉၸဝ်ႈ ၽူႈၶႃႈဢမ်ႇၵူဝ်ၸဝ်ႈ ၶဝ်ႈၼမ်ႉငိုၼ်းၶမ်းသၢမ်လႂ် ပိူင်လႂ်ၶၢၼ်ၸႂ်ၶျႃး ပႃးတင်းမႃးသွၼ်ဢဝ်ၼင်ႇမဝ်လႄႈ ပေႃးသဝူၵ်ႈၵႂၢမ်းၶမ်း ၼႂ်းၸႂ်ၸေႃႈလမ်းၶမွၼ်း ပီႈထၢၼ်ႇပူၼ်ႉ ၶီႇၼုင်ႈယုင်ႈၼႃႇ ဢႃႇၵႃႇ ၵႃႇထႃႇသွင် မဝ်တၼ်းၼႅင်ႈဢွင်ႇ ၵွပ်ႈပိူဝ်ႈမိူဝ်ႈလႂ်သေၵေႃႈ ၵွႆးၵုမ်ႇသုၵ်းလူၺ်ႈႁႆႈၼႃး ဝူဝ်းဢမ်ႇမႃ ၵွႆးဢမ်ႇသူႇ ဢမ်ႇပဵၼ်လႆႈယူႇသဝ်းလၢပ်ႈ ၵျၢပ်ႈလူၺ်ႈတၢင်းၵႃႉ ၽႃႇဝၵုင်ႇသေလႄႈ ၵၢတ်ႇပေႃးၶၢႆၶၢတ်ႇသေယဝ်ႉ သမ်ႉလူဝ်ႇၶိုၼ်းသိုဝ်ႉ ၶိင်ႇႁိူဝ်ႉၶိင်ႇႁႅင်ႈ ၶူဝ်ပႅင်ႇၵျူးသွင် ႁႃလဵင်ႉဢိင်ထွင်တႃႇသေ ယိင်ႈၼႄမယႃႉ တုၵ်ႉၶတေႃႇတေႃႇၺူဝ်းၺေႃး ပေႃးထၢၼ်ႇသုၵ်းယၢပ်ႇယုင်ႈ ဝၢႆးမူင်းဢိင်ထွင် တႄႉၵႄႈပွင်ၶႃး လူင်းပဵၼ်ႁူးၵူႈၵႃႉႁႃမႃး ႁႃၵႃႈၶႃႈႁူဝ်ၽူၼ်ယမ်း ႁွမ်ဝႆႉငိုၼ်းၶမ်း ၸႂ်ထၢၼ်ႇ ၸႂ်ထၢၼ်ႇသူၼ်သုၵ်း ထူၵ်ႈၼမ်းဝႆႉ ဢိူၺ်း ပၢႆလိူဝ်ၵၢပ်ႈသုၵ်းၵၢပ်ႈယၢၵ်ႈ ႁဵတ်းဢမ်ႇပႄႉၵိၼ်ဢမ်ႇပေႃး ၽူႈယိင်းသမ်ႉဝႃႈ ၶႃႈလႆႈၶူဝ်းၶဵဝ် ပေႇသိင်ႇၼၵၢတ်ႇ ၶေႃးပႃႇသလွႆ ၶိုၼ်ႈၼွႆႉၼေႃႇ သႃႇတၢၼ်ႇသႃႇၽိုၼ်ၵႃႈ သိုဝ်ႈၽႃႈၽႄ မွၵ်ႇၶတ်းသွင်လႅတ်း ၵွၵ်းဢၶေႃးၵွၵ်းဢလီလီ သူၼ်ၼီႈဝႅၼ်တူင်ႇ ထီးလူင်သတမ်ႇလၢႆ သၢမ်ၽေးၵဝ်ႈၼမ်ႉၼုင်ႈဝတ်ႉ တၵလၢၼ်ႇငဝ်းလွင်ႈ ပုၼ်ႈၵူႈၵွင် တူင်ႉၼုင်ႈလႄႈတူင်ႉမႆႈ ႁႃလႆႈၶူဝ်ယဝ်ႉယင်းၸၢၼ်ႇဝႅၼ် ၶႅၼ်ၸပ်းယႂ်ႇ ပေႃးဝႃႈ ဢလူဝ်ႇၶဝ်မီးၶႃႈလႄႈသေ ဢမ်ႇလႆႈသမ်ႉပွင်ႇတၢင်းၼိုင်ႈ ပိူၼ်ႈလႆႈႁဝ်းတႃႉဢမ်ႇလႆႈ ၽူဝ်ပိူၼ်ႈၼႆႉ ၵျႃႉၼႃႇသင်ၵႂႃႇႁႃပၼ် ဝႅၼ်တၼ်းၽူႈၵေး ၵႂၢမ်းမီးထိုင်ႁူသူ ၸိုင် တၢင်းႁိုင်တၢင်းႁီး တၢင်းဢၼ်တၢင်းမီး ၵႅၼ်ႇဝူၺ်းၵႆႈမုင်ႈမျေႃႇ ယွႃႇသေႃးဝႆႉမႃး ၸၵႃးပၢၵ်ႇသိင်ႇမႆႈ ငိုၼ်းၵျၢၼ်ႇလူဝ်ႇယၢၼ်ႇသႂ်ႇ သွင်ႁၢင်ႈမႂ်းမဝ်ႇပဵၼ်လႆႈ ဝူဝ်းသမ်ႉလတ်းၽႃႇတိုဝ်ႉႁႆႈ တၢင်းသုၵ်ႉပေႃးဢမ်ႇၸၢင်ႈၶၢႆလူင်းယဝ်ႉၼႆ။ လုၵ်ႈဢွၼ်ႇသမ်ႉၼႆႉ တူင်ႇၶူဝ်းလွင်ႈဢၼ်တၵ်းပဵၼ်ဢၵျူဝ်း ပုၼ်ႈပၢင်ႁၢင်ႈတူဝ်ၸဝ်ႈၵဝ်ႇ မဝ်ႇပဵၼ်လႄႈၵျၢင်ႉလႄႈလႃႇ ၵႃႇထႃႇသိင်ႇၼႃႇမၼီႇ ၼုၵ်ႉသွင်ၸမ်သူပ်း ၶုၵ်းထူပ်းၵၢၼ်ၼမ် သလမ်တေႃးသႃႇ မီးမႃးပိူင်ၼၼ်ႉ ပဵၼ်ဢၼ်ႁၢမ်တူၺ်း ထီးၽူႈယိင်းၽႅင် ၽိုၼ်သႅင်ၵျၢမ်းတြႃး ပၢင်းမႃးထိုင်ထွင်ႇ ၶိုင်ပွင်ၽၼ်းႁူဝ် တူၺ်းတေႃႇလူႇလွမ် ဢၢႆႁွမ်ပၢၼ် လမ်းႁႅၼ်းတမ်းၼိူဝ်ပိူၼ်ႈ လိူၼ်လီပီႁွင်ႇဝၼ်းၵွင် လူလွမ်တူၺ်းၶျွင်းၵႂ်ႇၵူမ်ႈၵႆႇ ပိဝ်ႁဵတ်းၼႆ ပွႆးသၽၢင်ဝၢင်းၶႂၢင် ဢိင်သဵင်တႃႇမၼိယရၼႃႇ ပိဝ်မင်ႇၵလႃႇၼႆ။ လွင်ႈဢၼ်ပႃႇလိဢၼ်ၼၵ်း ၵျၢၵ်ႈဢၢၼ်ႇ ၵျၢၵ်ႈဢဝ်သွၼ်ဢဝ် ဢမ်ႇတၼ်းဢိူင်ႇလႆႈ ဢမ်ႇပဵၼ်လႆႈၵေႃႈ ၸင်ႇႁႂ်ႈပၢင်းဢဝ်ၶဝ်ၸဝ်ႈ ထမ်ႇမၵထိၵပုၵ်ႉၵူဝ်ႇ တၢၼ်ႇၶျူဝ်ႇႁေႃးလၢတ်ႈ ဢတၢတ်ႈပိင်ႇၺႃႇ တီႇၶႃႇရသ ၵရုလႁု ဢတူဝ်ႇဢသီႇ ဢလိဢပေႃႉ ဢေႇၵဝုၵ်ႉ ပႁုဝုၵ်ႉ သုၵ်ႈၸိၵ်း မူႇလိၵ်ႈ ႁေႃးမႅင်ႇထႅင်ႈၼႄ ထမ်ႇမေႇ ၽၢင်မၢတ်ႈ ပွႆးပရိၵ်ႈသႃႇၼႃႇထီႇ ပႃႇရမီႇ ပိဝ်ယႃႇၵု ၸူၺ်းမႅင်ႇ တၼ်ႇၼႅင်ႇတမျႃႉ လွင်ႈၸႃႇၵမဝ်ႇလိူၵ်ႈ ၵႃႈထိုၵ်ႈလူႉယႃႇ ၸေႇတၼႃႇႁႅၼ်း လဵင်ႉပွႆးတြႃး ပိဝ်ၵျႃႉလုမ်းလႃး ၸိူဝ်းၵႃႈၽႅဝ်မႃး မုၼ်ဢၵျူဝ်း သႃႇတူႇႁူႉတၵ်းထိုၵ်ႈ ၼမ်ယႃႇယဝ်ႉဢေႃႈ။ လွင်ႈဢၼ်ၵႃႇထႃႇပႃႇလိတေႃႇၼၼ်ႉ ဝႆႉၽေႃႇၶၢၼ်းၼႃႈ ပႆႇဝႃႈ ပႆႇဝႃႈ ပႆႇမွၵ်ႇ ပႆႇပျႃး ပရမၸေႇယမ်ႇ ၵၼ်ႇတမ်ႇတတၢၼ်ႇ သၢၼ်သၼ်ႇၸၢင်ႇၵေႇ ထုၵ်ႇၽီႁေႃးမႅင်ႇ ၶႅင်ၶႅင်မႃးမႃး တႃႇၶၼ်ၼႆႉ တၢၼ်ႇဝႆႉလူၵွၼ်ႇ ယွၼ်ႇယိုတ်းၶိုၼ်းလၢပ်ႈ ၵႂၢမ်းၸပ်းသၢမ်ပၢၼ် လႅင်ႈဢၼ်ဝူၺ်ႇဝူၵ်ႉ ထုၵ်ႇဢဝ်ဢပျႃးသီႇလႅဝ် ၼီႈပီးပႅတ်ႈယဝ်ႉ ၽဝ်ႇၼိုင်ႈ မူႇယိင်ႈၺႃး ၸွႆႈၶေႃႈထမ်ႇမႃႇ ထတ်းလိူၵ်ႈယွႆႈ သၢင်ႈၸုင်ႇငီႇ သႄႇလီႇဢိင်ႇၵူႇလီႇ တၢင်ႇၵဝ်ႇၼုမ်ႇထွမ်ႇယၢမ်းယွင်ႈ ႁေႃးသူႇပွင်ပွႆးတြႃး ဢမျႃးပရိၵ်ႈသၢၼ်ဝႅင်းပၢင် ပထမပရိၵ်ႈသေႇတ ပရမတွႆႇတၼ်း ၼၶၢၼ်းထႅဝ်ၸႃႇ ဢေႇၵႃႇႁူဝ်ႇတီႇ ထိုင်တီႈပၢႆႁဵဝ်ႈ ယၢမ်းလဵဝ် တင်းမႃးၶျႃႉယိုတ်း ၵိုတ်းသေမိၼ်ၼီႇ ၼႂ်းၵွၵ်းႁဝ်းၼွၵ်ႈလီလမ် တၢင်းၵမ်သူမ်ႈပဵတ်ႈ ၸူဝ်ႈဢဵတ်းတူဝ် ၽႃႇလင်ႇၵႃႇ ၵႂၢမ်းတႆး မိူၼ်ၽႆးလႅင်းသႂ် ၶုၼ်တင်းၼၢင်း ၸူမ်ၽၢင်ဝၢၼ် ႁူဝ်သေႃးတူၼႃး ၵွင်းမျႃးပွင်လုမ်ႇမုၼ် မိုဝ်းတဵင်ႈၸွမ်ၸုၼ် ၸွမ်ၸုၼ်မူၺ်းၵႂၢင်ႈ ဢၢင်ႇၸၢင်ႇသၢၼ်း ၵူႈဢၶူး ဢဝ်မိူၼ်ဝၢင်းၼိူဝ် ဢွင်ႇၽိုၼ်တွင်းလၢၼ်း ဢွၼ်ၵၼ်ယေႃးတၢၼ်း ထမ်ႇမသၽၢင်ၶႂၢင် ပွႆးပၢင်လႄႈ ဝႆႈလုမူႇၶုၼ်တြႃး ဢမျႃးသူႇၽႅဝ်တဝ်ႈ ဢေႇၵၵလူင်ပုင်ႇတၢၼ်း ပႅၵ်ႇၶၼ်တီႈဝွၼ်ႇငဝ်ႈ သႃႇထု သႃႇထု ဢၼုမေႃးတၼႃႇ တမ်ႇတွႃးဝႆႈတြႃး မူႇၽိုၼ်မျၢတ်ႈၵျၢမ်းၸဝ်ႈ ၵႃႈၼႆႉၵမ်းၼိုင်ႈၵွၼ်ႇယဝ်ႉ မုၼ်ဢိူၺ်း မုၼ်ဢေႃႈ။ သႃႇထု သႃႇထု သႃႇ